ၸၢႆႇ 50 ဢႃႈ။ ၼႆႉပဵၼ်မူတ်းယဝ်ႉ။ ဢေႃႈ ပေႃးတေၶႃႈလႃႇ ၼင်ႇသင်ႇၵၢၼ်းၼၼ်ႉ ဢဝ်ၵႂႃႇတၢင်းၼႃႈႁႃႉလႄႈ ဢဝ်ၶႃႈၶပ်ႉဝႆႉ ၸုမ်းလႂ်ၸုမ်းၼၼ်ႉဢေႃႈ။ ၸုမ်းပရိၶလႃႇၼႆႉၵေႃႈ မီးၸုမ်းဝႆႉႁႃႉတၢင်းၼႃႈ တေဢမ်ႇလႆႈၵႂႃႇၸွမ်းမၼ်းတင်းသင်ႇလွင်းၼႃႈ ၵမ်းလဵဝ်။ ဢေႃႈ ပရိၶလႃႇ ဢဝ်ၵႂႃႇဢၢႆႈမႃး ၵႂႃႇၶဝ်ႈၸုမ်းၽႂ်ၸုမ်းမၼ်းၼႆ ၸုမ်းမီးဝႆႉဢႃႈၼႃႈ။ ၵႂႃႇၽၢၵ်ႇၵူၼ်းႁၢင်ႈဝႆႉၼႆႉ။ ဢဝ်လႄႈ ဢဝ်လႄႈ။ မီးၶူဝ်းလႆႈသီႇၼႆႉ။ ပီႈၼွင်ႉႁဝ်းၶဝ် ဢွၼ်ႇယိင်းဢွၼ်ႇၸၢႆးၶဝ် ဢၼ်မီးၶူဝ်းလူႇတင်းသဵင်ႈၼႆႉ ဢွၼ်ၵၼ်ယုၵ်ႉတူဝ်ယွၼ်းၶိင်း ဢွၵ်ႇၵၢင်တူဝ်ၶႃႈ။ သင်ဢဝ်ၶိုၼ်ႈမူႇၸွမ်းၵႂၢမ်းမူႇၶႃႈ တေလိူၵ်ႈၶဝ်ႈႁွပ်ႈ 12 မီႇ။ သင်ဢဝ်ၶိုၼ်ႈမူႇၸွမ်းၵႂၢမ်းမူႇၶႃႈ။ ဢၼ်ပဵၼ်ၵူၼ်းတွင်ႇပၢၼ်းတွင်ႇ ပရိၵ်ႈၶရႃႇသင်ႇၵၢၼ်း ဢဝ်မႃး တီႈသုမ်ႉၽႂ်သုမ်ႉမၼ်းၼႆႉ ဢဝ်ဢႃႇယုင်ႇမၼ်း တီႈသုမ်ႉၽႂ်သုမ်ႉမၼ်းၶႃႈ။